လႆႈပူတ်းပွႆႇႁဝ်းၶႃႈ လႄႈၵေႃႈ ၶၢမ်ႇၸႂ်တုၵ်ႉယၢၵ်ႈ လိူဝ်ယၢၵ်ႈၵူၺ်းတႄႉၼေႃႈ ပဵၼ်ၼမ်ႉႁူၼမ်ႉတႃ လႆႈပၢႆႈလႆႈၼီ မီးငိုၼ်းၵေႃႈဢမ်ႇလႆႈယူႇ မီးဢုပ်ႇၵေႃႈဢမ်ႇလႆႈၼွၼ်း ၵွပ်ႈၼၼ်လႄႈ ၼွင်ႉၼွင်ႉၶဝ်ၵေႃႈ ယွမ်းပဵၼ်ဢသႃႇလႄႈ မႃးႁပ်ႉပေႃးရိၸၢၵ်ႈ ႁႂ်ႈတၢင်ႇမိူဝ်းၸွႆႈ ၸဵတ်ႉၼမ်ႉတႃပၼ် ပီႈၼွင်ႉႁဝ်းၶႃႈ ဢၼ်ဢိူတ်ႇဢၼ်တွၼ်ႉ ဢၼ်ႁွၼ်ႉဢၼ်မႆႈယူႇ ယၢမ်းမိူဝ်ႈၼႆႉၶႃႈၼေႃႈ။ ႁဝ်းဢွၵ်ႇၵႂႃႇ ၽုတ်း ဢွၵ်ႇၵႂႃႇ ႁဝ်းယူႇၼႂ်းႁႃႈပၢၵ်ႇၵွင်ပၢၵ်ႇၶူၼ် ယူႇၼႂ်းႁႃႈၶူၼ်ပၢၵ်ႇၵွင်လွင်ႈဝႆႉၼေႃႈ။ ပဵၼ်ၶႃႈ ပဵၼ်ၶႃႈ ၼွင်ႉၼွင်ႉၶဝ် တေယူႇဝႆႉၵမ်းၼႆႉ ၼွင်ႉၼွင်ႉၶဝ် တေပႂ်ႉ ပီႈၼွင်ႉႁဝ်းၶႃႈ မႃးၸွႆႈၵၼ် ၵူၺ်းဢိတ်းၵူၺ်းဢိတ်းဢေႇ ၵိူတ်ႇၸဵတ်ႉၼမ်ႉတႃပၼ် ပီႈၼွင်ႉႁဝ်းၶႃႈ ဢၼ်ႁွင်ႉၵၼ် လဵဝ်ၼေႃႈ ၼႂ်းလၢၼ်ႉၸိူဝ်းၵေႃႈ မိူဝ်ႈၼႆႉၵေႃႈ တၢင်ႇၵၼ်ဝႃႈၼေႃႈ မိူဝ်ႈၼႆႉၵေႃႈ ႁဝ်းၶႃႈၵေႃႈ ၸႂ်ႉ ၸွႆႈၵၼ် မိူဝ်ႈၼႆႉ ပႆႇ ဝၢင်းၵၼ်တင်းၵူၺ်းၶႃႈၼေႃႈ။ ၸင်ႇလႆႈၸူမ်းၼႃႇယဝ်ႉၼေႃႈ ၸူမ်းလႆႈ ၵႃႈၼႆႉၵေႃႈ လီ ယိၼ်းၶွပ်ႈၸႂ် ယိၼ်းၸူမ်းယႂ်ႇယႂ်ႇၼမ်ၼမ် ႁဝ်းၶႃႈ ပဵၼ်ၽိုၵ်းၵၼ် ဢဝ်မႃး ၵေႃႈမႃးၵႂႃႇမိူင်းထႆးၵေႃႈလီ ၵေႃႈတိုၵ်ႉတိုၵ်ႉယူႇမိူင်းတႆးၵေႃႈလီၼေႃႈ ႁဝ်းၵေႃႈ ၸိူဝ်ႉလိူတ်ႈသၢႆထႆးၶွင်ႁဝ်း ၸွႆႈလႆႈၼမ်ၵေႃႈ ၸွႆႈလႆႈဢေႇ ၼၼ်ႉၵေႃႈလႆႈ ၸွႆႈၸဵတ်ႉၼမ်ႉႁူၼမ်ႉတႃပၼ်ၵၼ်လႆႈ ဢိၵ်ႇဢွၼ်ႇၵေႃႈ ယင်းလီလႄႈ ယိၼ်းၸူမ်းၶွပ်ႈၸႂ်ၼမ်ၼမ်ၶႃႈ ယိၼ်းၸူမ်းၶွပ်ႈၸႂ်ၼမ်ၼမ်ၶႃႈၼေႃႈ တင်း ဢၼ်မႃးႁဵတ်းၵုသူလ် မႃးလူႇမႃးတၢၼ်း ၼႂ်းဝၼ်းဢွၵ်ႇၽၢၼ်ႇႁဝ်းၶႃႈၵေႃႈလႆႈ ၼေႃႈ မႃးႁူမ်ႈ သူၼ်တၢင်းလီႁဝ်းၶႃႈ ႁဝ်းၵေႃႈလႆႈ ႁဝ်းၵေႃႈလႆႈသွင်လွင်ႈသွင်တၢင်းၶႃႈလႃႈၼေႃႈ။ ႁဝ်းၵေႃႈလႆႈႁူတၢင်းႁဝ်းၶႃႈ လႆႈပီႈၼွင်ႉ လႆႈၸွႆႈ လႆႈမႃးထမ်းဝုၼ်းၵေႃႈ ႁဝ်းၵေႃႈလႆႈမႃးထမ်းဝုၼ်း။ လႆႈၶႃႈ ၸွႆႈလႆႈၶႃႈ ၵေႃႉဢိတ်းၵေႃႉဢီႈၶႃႈ တေႃႇၸွႆႈ ၸဵတ်ႉၼမ်ႉတႃပၼ်ပီႈၼွင်ႉၶႃႈ ဢၼ်ယၢမ်း ပွၵ်ႈၸိၼ်းယၢမ်းဢုပ်ႇ ၸဵင်ႇၵွင်ႈလင်ႁူတင်းဝၼ်း မၼ်းၼႆႉၵေႃႈ လေႃးတီႈလၢၼ်ႉၸဵဝ်း ပၢႆႈၵေႃႈ ၽူႈလႂ်ပၢႆႈၵႂႃႇ ႁဝ်းဝႃႈ မၼ်းတေမိူင်းထႆးဢွၵ်ႇမူတ်းယဝ်ႉ ၵေႃႈဢိတ်းၵေႃႈ ၵေႃႈဢိတ်းၵေႃႈဢီႈ ႁဝ်းၵေႃႈၸွႆႈၵၼ်ၵႂႃႇ ပႅတ်ႈၵၼ် တိုၼ်းၵၼ် ႁဝ်းၶႃႈၵေႃႈ